မိူင်းထႆးလႄႈ ၶႃႈၵေႃႈ ဢဝ်မႃးတေႃႇတႆႇၶႆႈၼႄၵၼ်ၶႃႈၼေႃႈ။ ဢေႃႈၶႃႈ လိူဝ်သေႁဝ်းၶႃႈ ဢုပ်ႇလူၺ်ႈလွင်ႈၵၢၼ်လိူၵ်ႈတင်ႈ တၢင်းမိူင်းထႆးယဝ်ႉၼၼ်ႉၼႆႉ ႁဝ်းၶႃႈၶိုၼ်းမႃးတူၺ်းထႅင်ႈ ငဝ်းလၢႆးၵၢၼ်သိုၵ်း ဢမေႇရိၵၢၼ်ႇလႄႈတင်းဢီႇရၢၼ်ႇၶႃႈၼေႃႈ။ ၼႆႉၵေႃႈ ပီႈၼွင်ႉၶဝ်လၢႆလၢႆၵေႃႉၵေႃႈ ယွၼ်းမႃးဝႃႈ ၶႂ်ႈႁူႉဝႃႈ ဢီႇရၢၼ်ႇလႄႈဢမေႇရိၵၢၼ်ႇၼႆႉ ၵႂႃႇထိုင်လႂ်ယဝ်ႉ၊ လွင်ႈပၢင်တိုၵ်းၶဝ်ၼၼ်ႉ လႅပ်ႈတေၵိူတ်ႇၶိုၼ်ႈယူႇႁႃႉ ၼႆၼၼ်ႉၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းၼႆႉ ဝၢႆးသေ ပႅၼ်ႇၵျမိၼ်ႇ ၼေႇတၼ်ႇယႃႇႁူႇ ၽူႈၼမ်းဢိတ်ႇသရေးၶႃႈၼေႃႈ ၵႂႃႇႁူပ်ႉထူပ်း ပရထႃးၼႃးထိပေႃးတီး တူဝ်ႇၼႄႇ ထရမ်ႉ ၽူႈၼမ်းမိူင်းဢမေႇရိၵၢၼ်ႇယဝ်ႉၼၼ်ႉၼႆႉ တင်းသွင်ၽၢႆႇၼႆႉၵေႃႈ လႆႈၶိုၼ်းမီးလွင်ႈမိပ်ႇတေႃႇဢီႇရၢၼ်ႇ ႁၢဝ်ႈႁႅင်းၶႃႈၼေႃႈ။ မိူၼ်ၸိူင်ႉၼင်ႇ မိူဝ်ႈလဵဝ်ၼႆႉ ပရထႃးၼႃးထိပေႃးတီး တူဝ်ႇၼႄႇ ထရမ်ႉ လၢတ်ႈဝႃႈ သဵၼ်ႈတၢင်းလိူၵ်ႈဢီႇရၢၼ်ႇၼၼ်ႉ မီးဝႆႉယူႇသွင်တၢင်းၵူၺ်းၼႆၶႃႈဝႃႈ။ တၢင်းထီႉၼိုင်ႈၼႆႉ လႅၵ်ႈလၢႆႈပႅတ်ႈ ၽူႈၼမ်းဢီႇရၢၼ်ႇ ဢႃႇယႃႇတူဝ်ႇလႃႇ ၶႃႇမေႇၼီႇဢီႇ ယဝ်ႉၵေႃႈ ပိၼ်ႇပၢႆႇလႅၵ်ႈလၢႆႈ လွၵ်းလၢႆးဢုပ်ႉပိူင်ႇမိူင်းဢီႇရၢၼ်ႇ။ ဢၼ်ၼၼ်ႉၵေႃႈ သဵၼ်ႈတၢင်းၼိုင်ႈ တီႈတူဝ်ႇၼႄႇ ထရမ်ႉ ပၼ်သဵၼ်ႈတၢင်းဢွၵ်ႇ တွၼ်ႈတႃႇဢီႇရၢၼ်ႇ တွၼ်ႈတႃႇဢဝ်မႃး။ သဵၼ်ႈတၢင်းထီႉသွင် ၵဵဝ်ႇၵပ်းလူၺ်ႈလွင်ႈၼိဝ်းၶလီးယႃးလႄႈ ၶီႇပၼႃးဝုတ်ႉၼၼ်ႉ တိုၼ်းတေလႆႈၵိုတ်း ၼႆၶႃႈဝႃႈ တူဝ်ႇၼႄႇ ထရမ်ႉဝႃႈၼႃႇ ႁႂ်ႈပၼ်သဵၼ်ႈတၢင်းၼႆႉ။ မိူဝ်ႈလဵဝ်ၼႆႉ ၵဵဝ်ႇၵပ်းလွင်ႈၼိဝ်းၶလီးယႃးလႄႈ ဢီႇရၢၼ်ႇၼႆႉ မိူၼ်ၼင်ႇႁၢင်ႈတေယွမ်းယူႇၶႃႈၼေႃႈ၊ မိူၼ်ၼင်ႇႁၢင်ႈတေယွမ်းဢုပ်ႇၸွမ်း ပရထႃးၼႃးထိပေႃးတီး တူဝ်ႇၼႄႇ ထရမ်ႉယူႇဝႃႈ တေၵိုတ်းလူၺ်ႈလွင်ႈၼိဝ်းၶလီးယႃး။ ၵူၺ်းၵႃႈၼႃႇ မၼ်းမီးၶေႃႈလႅၵ်ႈပိၼ်ႇၶႃႈၼေႃႈ။ ၵူၺ်းၵႃႈ ဢမေႇရိၵၢၼ်ႇၼႆႉ တေလႆႈပိုတ်ႇပၼ်သဵၼ်ႈတၢင်းၵၢၼ်ၵႃႉၶၢႆ ၵူႈမိူင်းမိူင်း ဢၼ်လႆႈၵိုတ်းဝႆႉလွင်ႈ ဢၼ်ၵိုတ်းဢိုတ်းဝႆႉလွင်ႈ ၵၢၼ်ၵႃႉၶၢႆမိူင်းဢီႇရၢၼ်ႇၼၼ်ႉ ႁႂ်ႈပိုတ်ႇပၼ်ၶိုၼ်း။ ဢၼ်ၼၼ်ႉ ဢီႇရၢၼ်ႇၵေႃႈ တေႃႇလွင်းၶႃႈၼေႃႈ။ ၵမ်းၼႆႉ လွင်ႈၼိဝ်းၶလီးယႃးၼၼ်ႉတႄႉ ဢုပ်ႇလႆႈၼႃႇ ဢုပ်ႇလႆႈ တွၼ်ႈတႃႇတေဢမ်ႇသိုပ်ႇႁဵတ်းၵႂႃႇ။ သင်ဝႃႈႁဵတ်းၼႆၵေႃႈ ႁႂ်ႈပဵၼ်ၼိဝ်းၶလီးယႃး ဢၼ်ၵဵဝ်ႇၶွင်ႈလွင်ႈ ၶဝ်ဝႃႈ ၽလင်းငၢၼ်းၼၼ်ႉၶႃႈၼေႃႈ၊ ၵၢၼ်ၸႂ်ႉၾႆးၾႃႉၼႆ သင်ဝႃႈ ၵူႈၸိူဝ်ႉၵူႈလွင်ႈၶႃႈၼေႃႈ တေဢမ်ႇၵဵဝ်ႇၶွင်ႈၶိူင်ႈၼၵ်းၼၵ်းၼႃႇ။ ဢီႇရၢၼ်ႇၵေႃႈ လၢတ်ႈလွင်ႈၸိူင်ႉၼၼ်။ ၵူၺ်းၵႃႈ တူဝ်ႇၼႄႇ ထရမ်ႉၼႆႉ ယိုၼ်ႈၵႂၢမ်းၶၢတ်ႈဝႆႉသွင်ၶေႃႈဝႆႉၶႃႈၼေႃႈ။ ပေႃးဝႃႈ ၼိုင်ႈၼႆႉ ၼိဝ်းၶလီးယႃး ၶီႇပၼႃးဝုတ်ႉၼႆႉ တိုၼ်းတေလႆႈၵိုတ်း၊ သွင်မႃးၼႆႉ လႅၵ်ႈလၢႆႈၽူႈၼမ်းဢီႇရၢၼ်ႇ လႅၵ်ႈလၢႆႈၽူႈၼမ်း ယဝ်ႉၵေႃႈ လႅၵ်ႈလၢႆႈ လွၵ်းလၢႆးဢုပ်ႉပိူင်ႇဢီႇရၢၼ်ႇ။ ပေႃးဝႃႈ ဢီႇရၢၼ်ႇဢမ်ႇယွမ်း တေလႆႈၸႂ်ႉႁႅင်းသိုၵ်းသေ လႆႈၵႄႈဢဝ်။ ဢၼ်ၼႆႉ ပရထႃးၼႃးထိပေႃးတီး တူဝ်ႇၼႄႇ ထရမ်ႉ ဢွၵ်ႇမႃးလၢတ်ႈၸိူင်ႉၼႆၶႃႈၼေႃႈ။ ၵမ်းၼႆႉ လိူဝ်သေမၼ်းဢွၵ်ႇမႃးလၢတ်ႈယဝ်ႉၼၼ်ႉ မၼ်းလၢတ်ႈလၢႆလၢႆၵေႃႈ ဢမ်ႇၸႂ်ႈၶႃႈ။ မိူဝ်ႈလဵဝ်ၼႆႉ သူင်ႇႁိူဝ်းတၢင်ႇၶိူင်ႈမိၼ်တိုၵ်းၼႆႉ ၶဝ်ႈၵႂႃႇတၢင်းၼႃႈၼမ်ႉဢီႇရၢၼ်ႇထႅင်ႈလမ်းၼိုင်ႈၶႃႈၼေႃႈ။ ၵမ်ႈပူၼ်ႉၵေႃႈ ဢဝ်မႃး ဢဝ်တင်းပၢင်ႇလၢႆႇၸၢၼ်းၶႄႇၼႆႉၵႂႃႇၼေႃႈ။ ၵမ်ႈပူၼ်ႉၵေႃႈ ၵႂႃႇႁၢင်ႈႁႅၼ်းဝႆႉ ၼႂ်းပၢင်ႇလၢႆႇဢႃႇရပ်ႉၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ ၶိုၼ်းဢဝ်ၵႂႃႇထႅင်ႈၶႃႈၼေႃႈ။ ဝၢႆးသေ တူဝ်ႇၼႄႇ ထရမ်ႉၼႆႉ မီးလွင်ႈ ယိုၼ်ႈၵႂၢမ်းၶၢတ်ႈၶႃႈၼေႃႈ။ ဝၢႆးသေ ၸွမ်ၽွင်းလူင် ပႅၼ်ႇၵျမိၼ်ႇ ၼေႇတၼ်ႇယႃႇႁူႇ ၽူႈၼမ်းဢိတ်ႇသရေးၶဝ် ႁူပ်ႉထူပ်းၵၼ်ၼႆႉ ၽူႈၼမ်းဢိတ်ႇသရေးလႄႈ ပႅၼ်ႇၵျမိၼ်ႇ ၼေႇတၼ်ႇယႃႇႁူႇလႄႈ ၶႂ်ႈႁႂ်ႈဢမေႇရိၵၢၼ်ႇၼႆႉ တိုၵ်းဢဝ်ၶႃႈၼေႃႈ။ တႄႉတႄႉမၼ်းၼႆႉ မၼ်းၶႂ်ႈႁႂ်ႈတိုၵ်းဢဝ်။ ၵူၺ်းၵႃႈ ဢမေႇရိၵၢၼ်ႇၼႆႉ တိုၵ်ႉပၼ်သဵၼ်ႈတၢင်းဢွၵ်ႇၼႃႇ။ မိူဝ်ႈလဵဝ်ၼႆႉ ႁဝ်းပၼ်သဵၼ်ႈတၢင်းယူႇ သွင်သဵၼ်ႈတၢင်းလိူၵ်ႈၼႆႉ ဢမေႇရိၵၢၼ်ႇလႆႈလၢတ်ႈဝႆႉၸိူင်ႉၼၼ်ၶႃႈၼေႃႈ။ ၸင်ႇဝႃႈ ဢီႇရၢၼ်ႇၵေႃႈ သမ်ႉဝႃႈၸိူင်ႉႁိုဝ်လႃႇၼႆ ပေႃးဝႃႈ တူဝ်ႇၼႄႇ ထရမ်ႉ ၸႂ်ႉႁႅင်းသိုၵ်းတေႃႇႁဝ်း ႁဝ်းၵေႃႈတေ ၼင်ႇၼမ်ႉၵတ်ႉႁဝ်းမီး ႁဝ်းၵေႃႈတေတေႃႇသူႈဢမေႇရိၵၢၼ်ႇ ႁႂ်ႈထိုင်တီႈသုတ်း ႁႂ်ႈပေႃးႁူႉဝႃႈ ၽႂ်ပေႉၽႂ်သုမ်း ၼႆၶႃႈၼေႃႈ။ ဢၼ်ၼႆႉ ဢႃႇယႃႇတူဝ်ႇလႃႇ ၶႃႇမေႇၼီႇဢီႇၵေႃႈ ဢွၵ်ႇမႃးတွပ်ႇၶိုၼ်းဢမေႇရိၵၢၼ်ႇ ႁၢဝ်ႈႁႅင်းယူႇၼင်ႇၵဝ်ႇၶႃႈၼေႃႈ။ သဵၼ်ႈတၢင်းၼိုင်ႈၼႆႉ ယိၼ်းလီတႃႇတေဢုပ်ႇ၊ ၵူၺ်းၵႃႈ သဵၼ်ႈတၢင်းၼိုင်ႈၼႆႉ သင်ဝႃႈ ဢမေႇရိၵၢၼ်ႇၸႂ်ႉႁႅင်းသိုၵ်း ဢီႇရၢၼ်ႇၵေႃႈ တေတိုၵ်းတေႃးတေႃႇသူႈ ႁႂ်ႈထိုင်တီႈသုတ်း ႁႂ်ႈႁူႉတူဝ်ပေႉတူဝ်သုမ်းၵၼ်ၵႂႃႇ ၼႆၶႃႈဝႃႈၼေႃႈ။ ဢၼ်ၼၼ်ႉတႄႉၵေႃႈ ပဵၼ်ဢၼ်ၼႃႈလီသူၼ်ၸႂ်တႄႉတႄႉ။ သင်ဝႃႈမၼ်းမၢင်ႇၵၼ်မႃးၼႆ ႁဝ်းတေလႆႈႁၼ်ပၢင်တိုၵ်း တီႈမၼ်းယၢမ်ႈႁၼ် တီႈမၼ်းယၢမ်ႈပဵၼ် ဢၼ်ၶိုတ်းၵၢပ်ႈၸိူင်ႉၼၼ်ၼႃႇၶႃႈၼေႃႈ။ ဢၼ်ႁဝ်းၶႃႈႁၼ်မိူၼ်ၸိူင်ႉၼင်ႇ ယူႇၶရဵၼ်းလႄႈ ရတ်ႉသျႃးၼႆႉ ႁႅင်းမၼ်းငၢမ်ႇၵၼ်ၶႃႈလူးၼေႃႈ၊ ႁႅင်းမၼ်းငၢမ်ႇၵၼ်ၼႃႇလႃႈ။ ၵမ်းၼႆႉၶႃႈ မႃးပၢင်တိုၵ်းဢမေႇရိၵၢၼ်ႇလႄႈ ဢိတ်ႇသရေးၼႆႉ ပၢင်တိုၵ်းဢီႇရၢၼ်ႇလႄႈ ဢမေႇရိၵၢၼ်ႇၼၼ်ႉ မၼ်းပဵၼ်မႃးၵမ်းၼိုင်ႈ ၵူၺ်းၵႃႈ ဢၼ်ၼၼ်ႉတႄႉ မၼ်းၸိုဝ်ႈဝႃႈ ၵႂႃႇတိုၵ်းသိုၵ်းၸွမ်းလိၼ်ၶႃႈၼေႃႈ။ ယဝ်ႉၵေႃႈ ဢမ်ႇၸႂ်ႈတိုၵ်းသိုၵ်းတေႃႇသိုၵ်းတႄႉတႄႉ မၼ်းၵႂႃႇယႃႉပႅတ်ႈ ၶဝ်ဝႃႈ ၶူင်းသၢင်ႈၶႃႈၼေႃႈ။ မၼ်းၸိူင်ႉၼင်ႇ တီႈႁဵတ်းၼိဝ်းၶလီးယႃးၼႆႉ တီႈတင်ႈ ၶိူင်ႈႁႄႉၵင်ႈတၢင်းၵၢင်ႁၢဝ်ၼႆႉ တီႈယိုဝ်းၶီႇပၼႃးဝုတ်ႉၼႆႉ ၼႂ်းၵမ်ႈပူၼ်ႉၼႆႉ တီႈၶဝ်မၢင်ႇၵႂႃႇၼၼ်ႉတႄႉ ပၢင်တိုၵ်း 12 ဝၼ်းၼေႃႈ၊ 12 ဝၼ်း 15 ဝၼ်းၼႆၶႃႈၼေႃႈ။ ပၢင်တိုၵ်းၵမ်းၼၼ်ႉတႄႉ မၼ်းပဵၼ်ပၢင်တိုၵ်းဢၼ်သင်ႇသွၼ်။ ၵူၺ်းၵႃႈ ပၢင်တိုၵ်းဢၼ်ၼႆႉ သင်ဝႃႈမၢင်ႇၵၼ်ထႅင်ႈၵမ်းၼိုင်ႈၼႆႉ တေပဵၼ်ပၢင်တိုၵ်း ၶဝ်ဝႃႈပၢင်တိုၵ်း ၽူႇမိၽၢၵ်ႈၶႃႈၼေႃႈ။ မၼ်းၸိုင်ဝႃႈ တေလုၵ်ႉလၢမ်းၵႂႃႇတၢင်းတႃဝၼ်းဢွၵ်ႇၵၢင်ၼႆႉ လၢႆလၢႆမိူင်းၶႃႈၼေႃႈ။ ဢမ်ႇဝႃႈတေပဵၼ်ၼႂ်းၵႃႇတႃႇၼႆႉ ၵျေႃႇတႅၼ်ႇၼႆႉ ဢီးယိပ်ႉၼႆႉ လီႇပီးယႃးၼႆႉ ဢၼ်တီႈလႂ်တီႈမၼ်းမီးတပ်ႉသိုၵ်းဢမေႇရိၵၢၼ်ႇ ၵူႈတီႈတီႈၶႃႈၼေႃႈ။ ဢမ်ႇဝႃႈတေပဵၼ် UAE ၼႆႉ သႃႇဢူႇတီႇဢႃႇရေႇပီႇၼႆႉ ၵူႈတီႈတီႈၼႆႉ တီႈမီးတပ်ႉသိုၵ်းဢမေႇရိၵၢၼ်ႇၼႆႉ ဢီႇရၢၼ်ႇၼႆႉ တေမၢင်ႇသဵင်ႈၵူႈတီႈၼႆႉ။ ပေႃးႁဵတ်းၸိူင်ႉၼၼ်ၼႆၼႆႉ ပေႃးဝႃႈ ဢီႇရၢၼ်ႇမၢင်ႇသဵင်ႈၼႃႇ ဢၼ်တီႈမၼ်းပိုၼ်ၽၢဝ်ႇဝႆႉၶႃႈၼေႃႈ ဢီႇရၢၼ်ႇမၼ်းၵေႃႈတေဢမ်ႇလိူဝ်သင်ၶႃႈၼႃႇ မၼ်းၵေႃႈတေဢမ်ႇလိူဝ်သင် ယွၼ်ႉဝႃႈၼႆ ၽၢႆႇၼႂ်းဢီႇရၢၼ်ႇၼႆႉ မိူဝ်ႈလဵဝ်ၼႆႉ မၼ်းတႅၵ်ႇၵၼ်ဝႆႉဢႃႉၼေႃႈ လၢႆလၢႆၽၢႆႇၼႆႉ မၼ်းတႅၵ်ႇၵၼ်ဝႆႉဢႃႉ။ ၵမ်းၼႆႉ မိူၼ်ၸိူင်ႉၼင်ႇ ၸဝ်ႈၸၢႆးဢၼ်ပဵၼ်လုၵ်ႈၸဝ်ႈၽႃႉသျႃးၼႆႉၶႃႈၼေႃႈ ဢၼ်ပဵၼ်လုၵ်ႈၸဝ်ႈၶမ်းသျႃးၼႆႉၵေႃႈ မၼ်းၵေႃႈသမ်ႉပူၵ်းတိုၼ်ႇၵူၼ်းမိူင်းမၼ်း မိူဝ်ႈလဵဝ်ၼႆႉ ၽူႈၼမ်းဢီႇရၢၼ်ႇၼႆႉ ၸမ်တေလူမ်ႉဢဝ် ၼႃႇ။ ၵူၺ်းၵႃႈဝႃႈ ယူးရူပ်ႉၶဝ်သမ်ႉ ၸွႆႈထႅမ်ယူႇၶရဵၼ်းၼႃႇ။ ၵူၺ်းၵႃႈဝႃႈ ယူႇၶရဵၼ်းပေႉ ဢမ်ႇၸႂ်ႈၵေႃႈ ယူႇၶရဵၼ်းၵေႃႈ သုမ်းၵေႃႈ ပႆႇဝႃႈၶဝ်တိုၵ်းတိုၵ်းၵၼ်ၶႃႈလူးၼေႃႈ။ ပေႉၼႆႉတႄႉ ဢမ်ႇမီးၶႃႈၼႃႇ၊ တႃႇပေႉတႄႉ ဢမ်ႇမီး။ သုမ်းၼႆႉတႄႉၵေႃႈ